မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်း ဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈ ယူႇထုပ်ႉ လႄႈ တၢင်းၾဵတ်ႉပုၵ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူမ်ႈမႃးထူပ်းၵၼ်ထႅင်ႈယဝ်ႉ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေမႃးလဵပ်ႈႁဵၼ်းလိၵ်ႈထႆးၶႃႈထႅင်ႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ လႆႈလဵပ်ႈႁဵၼ်းမႃးၼမ်ယဝ်ႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇ ၼႂ်းတူဝ်မႄႈလိၵ်ႈထႆး 32 ၼႂ်းတူဝ်မႄႈလိၵ်ႈထႆးၶႃႈၼေႃႈ ပဵၼ်သရႃႉမၼ်းၶႃႈၼေႃႈ တူဝ်မႄႈဢမ်ႇၸႂ်ႈၶႃႈၼေႃႈ။ သရႃႉမၼ်း 32 တူဝ်ၼႆႉ ႁဝ်းၶႃႈတေၵႂႃႇမူတ်းမူတ်း ၼႆၶႃႈၼေႃႈ။ တေဢဝ်သရႃႉဢေ ၼႆၶႃႈၼေႃႈ သရႃႉဢေ ထိုင်သရႃႉဢဝ် ၼႆၶႃႈၼေႃႈ တေဝႃႈၵႂႃႇမူတ်းမူတ်း ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တေၶိုၼ်ႈၼမ်ဢိတ်းၼိုင်ႈ ၼႆၶႃႈၼေႃႈ။ မီးသင်လၢႆလၢႆ ႁဝ်းၶႃႈတေလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် ၼႆၶႃႈၼေႃႈ ဝႃႈလွၵ်းလၢႆးဢၢၼ်ႇဢွၵ်ႇသဵင်မၼ်း ဢၢၼ်ႇဝႃႈၸိူင်ႉႁိုဝ် ယဝ်ႉၵေႃႈ ပေႃးဝႃႈတႅမ်ႈမၼ်း တေလႆႈတႅမ်ႈၸိူင်ႉႁိုဝ် ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ တႅမ်ႈဝႆႉဝႃႈ ၽိုၵ်းဢၢၼ်ႇသၵူတ်းၶမ်း သရႃႉဢေ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵႆႉၵႆႉၺႃး ၼႆၶႃႈၼေႃႈ။ မၼ်းပဵၼ် ၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈဝႃႈပႃး ၼႆၶႃႈၼေႃႈ။ မိူၼ်ၸိူင်ႉလိၵ်ႈတႆးႁဝ်းၶႃႈၵေႃႈ မီးၵပ်းငဝ်ႈ ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈဝႃႈပႃး ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႆၶႃႈၼေႃႈ။ သရႃႉဢေ ၼႆၶႃႈ။ ဢၼ်ၼႆႉဢၢၼ်ႇဝႃႈ ၵေႃ ဢေ ၵေ ၼႆၶႃႈၼေႃႈ ၵေ ၼႆၶႃႈ။ ၶေႃ ဢေ ၶေ ၼႆၶႃႈၼေႃႈ။ ၶျေႃ ဢေ ၶျေ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇ ၼႆၶႃႈၼေႃႈ။ သရႃႉၵေႃႈ တေပဵၼ် သရႃႉဢေ သရႃႉဢေ ၵူၺ်းၵႃႈဝႃႈ သရႃႉဢေၼႆႉ ပိူၼ်ႈၸႂ်ႉ ၼႆၶႃႈၼေႃႈ မၼ်းမီးသဵင်မၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ဢဝ်သရႃႉဢေၵူၺ်း ၼႆၶႃႈၼေႃႈ။ တေႃ ဢေ တေ ၼႆၶႃႈၼေႃႈ။ ပေႃ ဢေ ပေ မေႃ ဢေ မေ သေႃ ဢေ သေ ဢေႃ ဢေ ဢေ ႁေႃ ဢေ ႁေ လေႃ ဢေ လေ ၼႆၶႃႈၼေႃႈ။ ဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သရႃႉဢေ ၼႆၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇတွၼ်ႈပိုၵ်းလူမၼ်း ၼႆၶႃႈ။ ၶေႃ ဢေႃ ငေႃ ၶွင် ၼႆၶႃႈၼေႃႈ။ သေႃ ဢေ သေ ၶွင်သေ ၼႆၶႃႈၼေႃႈ။ ၶွင်သေၵေႃႈ ပဵၼ်မဵဝ်း မၼ်းၸိုင်ဝႃႈ ၶဝ်ႈၽၵ်းမၼ်းလီယဝ်ႉ ၼႆၶႃႈၼေႃႈ။ မၼ်းသေယဝ်ႉ ၼႆၶႃႈၼေႃႈ။ မၼ်းသေယဝ်ႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၽူင်းဢၼ်ၼႆႉၶႃႈၼေႃႈ ၽူင်းဢၼ်ၼႆႉ မိုဝ်းထိုဝ်ၼႆႉ ၵွႆယဝ်ႉ ၼႆၶႃႈၼေႃႈ။ သေ ၼႆၶႃႈၼေႃႈ။ ၶဝ်ဝႃႈ သေ ၼႆၶႃႈ။ ၶွင်သေ ၼႆၶႃႈၼေႃႈ။ ၶွင်သေ ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ မေႃ ဢႃ မႃ ၽေႃ ဢေ ၽေႃ ၼႆၶႃႈၼေႃႈ။ ၽေႃ ဢေ ၽေ မႃးၽေ ၶႃႈၼေႃႈ။ မႃးၽေၵေႃႈ ပဵၼ်ၵူၼ်းႁၢႆႉဢႃႉ ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇ ႁၢႆႉ ႁၢႆႉတီႈတီႈဝႃႈဝႃႈၶႃႈၼေႃႈ။ ၶဝ်ဝႃႈ မႃးၽေ ၼႆၶႃႈၼေႃႈ။ လေႃ ဢေ လေ မေႃ ဢို မိုဝ် လေမိုဝ် ၼႆၶႃႈ။ လေမိုဝ်ၵေႃႈ လေမိုဝ် ၼႆၶႃႈၼေႃႈ။ ၶႃႈၼေႃႈ ၶွင်လေမိုဝ် ၼႆၶႃႈ။ မေႃ ဢေ မေ တေႃ ဢူ တူ ၼႆၶႃႈၼေႃႈ။ မေတူ ၼႆၶႃႈ။ မေတူၵေႃႈ မေမၼ်း မီးၵူၼ်းၵေႃႉၼႆၶႃႈၼေႃႈ။ မေမၼ်းၼႆႉ ၸႂ်လမ်ငၢႆႈၼႆၶႃႈၼေႃႈ။ ၸႂ်လမ်ငၢႆႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဝႃႈ မေတူ ၼႆၶႃႈၼေႃႈ။ ပေႃးထႆးၶဝ်ဝႃႈ မေတူ ၼႆၶႃႈ။ ၸႂ်လမ်ငၢႆႈၼႆၶႃႈၼေႃႈ။ မေတူ ၼႆၶႃႈၼေႃႈ။ မေႃ ဢႃ မႃ လေႃ ဢေ လေ ၶျေႃ ဢေ ၶျေ မလေးသျႃး ၼႆၶႃႈၼေႃႈ။ မလေးသျႃးၵေႃႈ ပဵၼ်မလေးသျႃးၼႆၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ တေပဵၼ်ၸၢဝ်းၶိူဝ်းမလေးသျႃး ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ တေဢမ်ႇပေႃးဢဝ်ယၢဝ်း တေဢမ်ႇပေႃးလၢတ်ႈၼမ် ပေႃးလၢတ်ႈယၢဝ်း ၼႆၶႃႈၼေႃႈ။ ဢၼ်ၼႆႉ ၶတ်းၸႂ်သပ်းလႅင်းၼႄ ပီႈၼွင်ႉၶႃႈ ႁႂ်ႈပွင်ႇၸႂ်ယဝ်ႉၵေႃႈ ၼင်ႇႁိုဝ် ၶလိပ်ႉဝီႇတီႇဢူဝ်ႇမၼ်း တေဢမ်ႇယၢဝ်းၼႆၵေႃႈ ၶႃႈၵေႃႈ တေၵႂႃႇဝႆးၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးသရႃႉဢိူဝ် ၼႆၶႃႈၼေႃႈ။ သရႃႉဢိူဝ်ၼႆႉ မၼ်းမီးၶႃႈၼေႃႈ။ မၼ်းမီးတႃႇဝႃႈမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်သရႃႉဢိူဝ် ၼႆၶႃႈၼေႃႈ။ သရႃႉဢိူဝ် ၼႆၶႃႈၼေႃႈ။ မၼ်းဢူၺ်းသဵင်ဢိတ်းၶႃႈ။ မီးတီႈ လိၵ်ႈထႆး တေမီးသွင်ဢၼ်ၶႃႈၼေႃႈ။ သရႃႉၶႃႈၼေႃႈ။ သရႃႉဢိူဝ် သရႃႉဢိူဝ် ဢၼ်ၼႆႉတႄႉ သဵင်ဝဝ်ၶႃႈၼေႃႈ။ ၵမ်းၼႆႉၵေႃႈ တူဝ်ၼႆႉသမ်ႉ သရႃႉဢိူဝ် သရႃႉဢိူဝ် ၼႆၶႃႈၼေႃႈ။ ၵူၺ်းၵႃႈဝႃႈ သရႃႉဢိူဝ်ၼၼ်ႉ မီးၶႃႈၼေႃႈ။ ဢဝ်သရႃႉဢိူဝ် ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တေၽိုၵ်းဝႃႈၵႂႃႇၸွမ်းၵၼ် ၼႆၶႃႈၼေႃႈ။ ၵေႃ ဢိူဝ် ၵိူဝ် ၼႆၶႃႈၼေႃႈ။ ၶေႃ ဢိူဝ် ၶိူဝ် ၼႆၶႃႈ။ ၶေႃ ဢိူဝ် ၶိူဝ် ၸေႃ ဢိူဝ် ၸိူဝ် ရေႃ ဢိူဝ် ရိူဝ် သေႃ ဢိူဝ် သိူဝ် ၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႉဢိူဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေ ဢမ်ႇပေႃးၼမ်ၵႃႈႁိုဝ် ၼႆၶႃႈၼေႃႈ။ ပေႃးၵႂႃႇၽိုၵ်းဢွၵ်ႇ ၵမ်းတူဝ်သွင်တူဝ်ၼႆၵေႃႈ ပေႃးႁဝ်းၵႂႃႇႁၼ်တူဝ်ယၢင်ႇၼႆၵေႃႈ ၵႂႃႇယဝ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၼႂ်းမၢင်တူဝ်ၼႆႉ မၼ်းပႃးၼႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၵႂႃႇဢဝ်တေႃႇတဝ်ႇမႃးၼႆၶႃႈၼေႃႈ။ တေႃႇဢိူဝ်တိူဝ် ၼႆၶႃႈၼေႃႈ။ ၵိူဝ် တိူဝ် ၼႆၶႃႈၼေႃႈ။ မၼ်းၵေႃႈမိူၼ်လိၵ်ႈတႆးၶႃႈၵူၺ်းၼႆၶႃႈၼေႃႈ။ လိၵ်ႈတႆးၶႃႈၵေႃႈ ပေႃးဝႃႈမေႃတူဝ်ၵေႃႈ ဢၼ် ၶ င ၸ ၶ ၸ ၵ ၸိူဝ်းၼႆႉၵေႃႈ တေမေႃၵႂႃႇၵူၺ်းၼႆၶႃႈၼေႃႈ။ မၼ်းၵေႃႈတေမေႃဢွၵ်ႇသဵင်ၵႂႃႇၵူၺ်းမၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵ တၢင်ႇၶၵႅၼ်ႇ ၵီ ၼႆၶႃႈၼေႃႈ။ ပေႃး ၶ ၵေႃႈ ၶီ၊ ပေႃး င ၵေႃႈ ငီ ၼႆၶႃႈၼေႃႈ။ လိၵ်ႈထႆးၼႆႉၵေႃႈ မိူၼ်ၵၼ်ၶႃႈ။ ပေႃး ၵ ၵေႃႈ ၵေႃႈ ဢိူဝ်ႈ ၵိူဝ်ႈ ၼႆၵေႃႈ ပေႃးပဵၼ် တေႃတဝ်ႇ ၶႃႈၼေႃႈ တေႃဢိူဝ်ႈ တိူဝ်ႈ ၼႆၶႃႈၼေႃႈ။ ပေႃးပဵၼ် မေႃမႃႉ ၵေႃႈ မေႃဢိူဝ်ႈ မိူဝ်ႈ ႁဵတ်းၼႆၼႃႇၶႃႈၼေႃႈ။ ပေႃးပဵၼ် ဝေႃးဝႅၼ် ၵေႃႈ ဝေႃးဢိူဝ်ႈ ဝိူဝ်ႈ ႁဵတ်းၼႆၼႃႇၶႃႈၼေႃႈ။ မၼ်းၵေႃႈ ဢွၵ်ႇၵႂႃႇၸွမ်းသဵင်ၸိူင်ႉၼၼ်ၼႃႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၵႂႃႇ တွၼ်ႈပိုၵ်းလူၼႆၶႃႈၼေႃႈ။ ရေႃးဢိူဝ်ႈ ရိူဝ်ႈ ၼႆၶႃႈၼေႃႈ။ ပေႃးဢၢႆ ပႆ ရိူဝ်ႈပႆ ၼႆၶႃႈၼေႃႈ။ ရိူဝ်ႈပႆၵေႃႈ ပဵၼ်ႁိူဝ်းတီႈမီးဝႂ်ၽတ်းၼၼ်ႉၶႃႈၼႃႇ၊ တီႈမီးဝႂ်ၽတ်းၼႆၶႃႈၼေႃႈ။ ပေႃးၵႂႃႇၸွမ်းပၢင်ႇလၢႆႇတႄႉၵေႃႈ တေႁၼ်ယူႇၼႆၶႃႈၼေႃႈ။ သေႃးဢိူဝ်ႈ သိူဝ် ရေႃးဢမ်ႇ တမ်ႇ သိူဝ်တမ်ႇ ၼႆၶႃႈၼေႃႈ။ သိူဝ်တမ်ႇၵေႃႈ ပဵၼ်သိူဝ်လမ်ၶႃႈၼႃႇ၊ ပဵၼ်သိူဝ်တူဝ်လမ်ၽိတ်းၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေၵႆႉလႆႈ ၵႆႉယၢမ်ႈႁၼ်ၵၼ်ယူႇၼႆၶႃႈၼေႃႈ၊ ၼႂ်းၼင်ၶႃႈၼေႃႈ။ သိူဝ်တမ်ႇၼႆၶႃႈ။ မေႃဢႃႇ မ ၶေႃဢိူဝ်ႈ ၶိူဝ် မၶိူဝ် ၼႆၶႃႈၼေႃႈ။ မၶိူဝ်ၵေႃႈ ပဵၼ်မၢၵ်ႇၶိူဝ်ၶႃႈၼေႃႈ။ သေႃးဢိူဝ်ႈ သိူဝ် တေႃးဢူႇ တု သိူဝ်တု ၼႆၶႃႈၼေႃႈ။ သိူဝ်တုၵေႃႈ သိူဝ်ႁၢႆႉၼၼ်ႉၼႃႇၶႃႈၼေႃႈ။ တေဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၵႂႃႇထႅင်ႈဢၼ်ၼိုင်ႈၼႆၶႃႈ။ ၵမ်းၼႆႉၵေႃႈ သရႃႇဢူဝ်း ၼႆၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းၵၼ် သရႃႇဢူဝ်း ၼႆၶႃႈ။ ၵေႃဢူဝ် ၵူဝ် ၼႆၶႃႈၼေႃႈ။ ၶေႃဢူဝ် ၶူဝ် ၼႆၶႃႈၼေႃႈ။ ၶေႃဢူဝ် ၶူဝ် တေႃဢူဝ် တူဝ် ထေႃဢူဝ် ထူဝ် ထေႃဢူဝ် ထူဝ် ၼႆၶႃႈၼေႃႈ။ ပေႃဢူဝ် ပေႃ ၽေႃဢူဝ် ၽေႃ ၽေႃဢူဝ် ၽူဝ် ၼႆၶႃႈၼေႃႈ။ ၽေႃ ၽေႃၼႆႉ မၼ်းပဵၼ်သဵင်သုင်ၶႃႈၼေႃႈ၊ သဵင်သုင်ၶႃႈ ၽေႃ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢွၵ်ႇသဵင်ဝႃႈ ၽေႃ ၼႆၶႃႈၼေႃႈ။ ၽူဝ်ၼႆႉ ပဵၼ်သဵင်တႅမ်ႇၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇၼႆၶႃႈၼေႃႈ။ ၽူဝ် ၼႆၶႃႈၼေႃႈ။ မေႃဢူဝ် မူဝ် ဝေႃဢူဝ် ဝူဝ် သေႃဢူဝ် သေႃ ႁေႃဢူဝ် ႁေႃ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ၊ လွၵ်းလၢႆးဢၢၼ်ႇမၼ်း လွၵ်းလၢႆးဝႃႈမၼ်းၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေၽိုၵ်းဢၢၼ်ႇဝႃႈ တွၼ်ႈၽိုၵ်းလူမၼ်းၼႆၶႃႈၼေႃႈ၊ သရႃႇဢူဝ်း ၼႆၶႃႈၼေႃႈ။ တေႃဢူဝ် တေႃ ဝေႃဢူဝ် ဝူဝ် တေႃဝူဝ် ၼႆၶႃႈၼေႃႈ။ တေႃဝူဝ်ၵေႃႈ ပဵၼ်ဝူဝ်းၼႆၶႃႈၼေႃႈ၊ ပဵၼ်ဝူဝ်းၶႃႈ၊ ပဵၼ်တေႃဝူဝ်းၼႆၶႃႈၼေႃႈ။ ႁေႃဢူဝ် ႁေႃ ရေႃဢေႃ ရေႃ ႁေႃရေႃ ၼႆၶႃႈၼေႃႈ။ ႁေႃရေႃၵေႃႈ ၶႂ်ႈၶူဝ်ၶိၵ်ႉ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 ၼႆၶႃႈၼေႃႈ။ ႁေႃရေႃၼႆၶႃႈ၊ ထႆးၶဝ်ႁွင်ႉၸိူင်ႉၼႆၶႃႈၼေႃႈ။ ၵေႃဢေႃ ၵေႃ ပေႃဢူဝ် ပေႃ ၵေႃပေႃ ၼႆၶႃႈၼေႃႈ။ ၵေႃပေႃၵေႃႈ ပဵၼ်ၵေႃ တူၼ်ႈမွၵ်ႇပေႃးၼၼ်ႉၶႃႈၼေႃႈ၊ ၶဝ်ႁွင်ႉၵေႃပေႃၼႆၶႃႈ။ ၽေႃဢူဝ် ၽေႃ မေႃဢေ မေ ၽူဝ်မေ ၼႆၶႃႈၼေႃႈ။ ၽူဝ်မေၵေႃႈ ပဵၼ်ၽူဝ်လႄႈတင်းမေၼၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ၽူဝ်ၼႆႉ ၶဝ်ႁွင်ႉဝႃႈ သႃမီး ၼႆၶႃႈၼေႃႈ။ ပေႃးထႆးၶဝ်ႁွင်ႉၸိူင်ႉၼႆၶႃႈၼေႃႈ။ ၽူဝ်ၵေႃႈၸႂ်ႈ သႃမီးၵေႃႈၸႂ်ႈ။ ပေႃးမေ ၽရယႃး ၼႆၶႃႈၼေႃႈ။ ၽရယႃး မေ ၼႆၶႃႈၼေႃႈ။ ၽူဝ်မေ ဢမ်ႇၼၼ်ၵေႃႈ ႁွင်ႉဝႃႈ သႃမီး ၽရယႃး ၼႆၶႃႈၼေႃႈ။ ၶဝ်ႁွင်ႉၸိူင်ႉၼႆၶႃႈၼေႃႈ။ မီးသွင်မဵဝ်းၼႆၶႃႈၼေႃႈ။ မေႃဢေ မီ ၽေႃဢူဝ် ၽေႃ မီၽူဝ် ၼႆၶႃႈၼေႃႈ။ မီၽူဝ်ၵေႃႈ ၸင်ႇဝႃႈ ၽူႈယိင်းၵေႃႉၼၼ်ႉ မီၽူဝ် ၼႆၶႃႈၼေႃႈ။ ဢၼ်ၼႆႉ ၶႃႈလႆႈတႅမ်ႈဝႆႉ မၢႆၸိူၼ်းၼႆၶႃႈၼေႃႈ၊ သႂ်ႇဝႆႉ မၢႆၸိူၼ်းၼႆၶႃႈၼေႃႈ။ မၢႆၸိူၼ်းၵေႃႈ ပွင်ႇဝႃႈ မိူၼ်ၵၼ်ၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉသွင်မဵဝ်းၼႆၶႃႈၼေႃႈ။ ၶေႃဢူဝ် ၶေႃ ၼႆၶႃႈၼေႃႈ။ ၶေႃဢူဝ် ၶေႃ လႄႈတင်း ဝေႃဢူဝ် ဝူဝ် ၼႆၶႃႈၼေႃႈ။ ဝူဝ်ၵေႃႈပဵၼ်ဝူဝ်းၶႃႈၼေႃႈ၊ ၶူဝ်ၵေႃႈပဵၼ်ဝူဝ်းမိူၼ်ၵၼ်ၶႃႈၼေႃႈ။ ၶဝ်ႁွင်ႉသွင်မဵဝ်းၼႆၶႃႈ။ ပေႃးပဵၼ်ၵႂၢႆးၼၼ်ႉ ၶဝ်ႁွင်ႉၶႂၢႆးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈႁွင်ႉဝႃႈ ၵပိုဝ်းၼႆၶႃႈၼေႃႈ။ ၶဝ်တေႁွင်ႉသွင်မဵဝ်းမိူၼ်ၵၼ်ၶႃႈၼေႃႈ။ မူၵေႃႈ ၶဝ်ႁွင်ႉသွင်မဵဝ်းၶႃႈၼေႃႈ။ မူ ယဝ်ႉၵေႃႈ ႁွင်ႉထႅင်ႈ သူၵွၼ်းၼႆၶႃႈၼေႃႈ။ သူၵွၼ်းၼႆၶႃႈ။ ၶဝ်ႁွင်ႉသွင်မဵဝ်းၶႃႈၼေႃႈ။ မူ ဢမ်ႇၼၼ် ၶဝ်ႁွင်ႉဝႃႈ သူၵွၼ်းၼႆၶႃႈၼေႃႈ။ ၵေႃႈမိူၼ်တႆးႁဝ်းၼၼ်ႉၶႃႈၼေႃႈ။ တႆးႁဝ်းၵေႃႈ ပေႃးပဵၼ်မူၼႆႉ ၶဝ်ႁွင်ႉဝႃႈ ၽၵ်းမၼ်းၼႆၶႃႈၼေႃႈ။ ၼိူဝ်ႉမူၼႆႉ ၼၼ်ႉၶဝ်ႁွင်ႉဝႃႈ ၽၵ်းမၼ်းၼႆၶႃႈၼေႃႈ။ ပေႃးပဵၼ်ၼိူဝ်ႉဝူဝ်းၵေႃႈ ၼိူဝ်ႉဝူဝ်း ဢမ်ႇၼၼ် ၶဝ်ႁွင်ႉဝႃႈ ၼိူဝ်ႉလႅင် ၼႆၼၼ်ႉၶႃႈၼေႃႈ။ တေမီးသွင်မဵဝ်းၼႆၶႃႈၼေႃႈ။ ထႆးၶဝ်ၵေႃႈ ႁွင်ႉၵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ တေၵႂႃႇထႅင်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇ သရႃႇဢမ်းၼႆၶႃႈၼေႃႈ။ ၵေႃဢမ်းၵမ်းၼႆၶႃႈၼေႃႈ။ ၶေႃဢမ်းၶမ်ၼႆၶႃႈ။ ၶေႃဢမ်းၶမ်း ငေႃဢမ်းငမ်း ၸေႃဢမ်းၸမ်း တေႃဢမ်းတမ်း တေႃဢမ်းတမ်း ထေႃဢမ်းထမ်း ၼေႃဢမ်းၼမ်း ယေႃဢမ်းယမ်း ဢေႃဢမ်းဢမ်းၼႆၶႃႈၼေႃႈ။ တေႃဢမ်းရမ်းၼႆၶႃႈၼေႃႈ။ တမ်းၵပ်းတမ်းၼႆႉ မိူၼ်ၵၼ်ၼေႃႈ။ တမ်းၵေႃႈ မၼ်းၸင်ႇမၼ်းလမ်ၽိတ်းပီၼႆၶႃႈၼႆႉ။ ပေႃးတမ်းဢၼ်ၼႆႉ တမ်း တမ်းဢိတ်းၼိုင်ႈၼႆၶႃႈ။ တေပွင်ႇဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ မိူၼ်ၵၼ်ၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇတွၼ်ႈၽိုၵ်းလူၶႃႈၼေႃႈ။ ၶေႃဢမ်းၶမ်း ၼေႃဢမ်းၼမ်း ၶမ်းၼမ်းၼႆၶႃႈၼေႃႈ။ ၶမ်းၼမ်းၵေႃႈ မိူၼ်ၸိူင်ႉဝႃႈ ၵႂၢမ်းၼမ်းၼႃၼၼ်ႉၶႃႈၼေႃႈ။ ၸေႃဢမ်းၸမ်းၼႆၶႃႈၼေႃႈ။ ၸေႃဢမ်းၸမ်း ၼေႃဢမ်းၼမ်း ၸမ်းၼမ်းၼႆၶႃႈၼေႃႈ။ ၸမ်ၼမ်ၵေႃႈ ဢဝ်ၶူဝ်းၵႂႃႇပွင်ႇၼၼ်ႉၶႃႈၼေႃႈ၊ ဢဝ်ၶူဝ်းၵႂႃႇၵမ်ႉႁဵတ်းၼၼ်ၶႃႈၼေႃႈ၊ ၵႂႃႇၵမ်ႉတႃႇတေၵႂႃႇဢဝ်မဵဝ်းမဵဝ်းမႃးၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉၸမ်ၼမ်ၼႆၶႃႈၼေႃႈ။ ဢေႃး ဢမ်ႇ ဢမ်ႇ လေႃး ဢႃ လႃႇ ဢမ်ႇလႃႇၼႆၶႃႈၼေႃႈ။ ဢမ်ႇလႃႇၵေႃႈ မိူၼ်ၸိူင်ႉဝႃႈ ႁဝ်းၶႃႈတေမိူဝ်း ႁဝ်းၶႃႈတေမိူဝ်းၼႆၵေႃႈ ဢေႃႈ ၶႃႈတေမိူဝ်းၵွၼ်ႇၶႃႈ ဢီႈၼႆၼႆၶႃႈၼေႃႈ။ ႁဝ်းၵေႃႈ တုင်းတၵ်ႉပိူၼ်ႈ ယွၼ်းမိူဝ်း ဢီႈၼႆၶႃႈၼေႃႈ။ ၶႃႈတေမိူဝ်းၵွၼ်ႇၶႃႈၼႆၶႃႈၼေႃႈ။ ထႆးၶဝ်ဝႃႈ ဢမ်ႇလႃႇၼႆၶႃႈ။ သေႃး ဢမ်ႇ သမ် ၼႆၶႃႈၼေႃႈ။ သေႃး ဢမ်ႇ သမ် လေႃး ဢီး လီ သမ်လီ ၼႆၶႃႈၼေႃႈ။ သမ်လီၵေႃႈ ပဵၼ်ယုင်းၵုၺ်ၶႃႈၼေႃႈ။ ၶဝ်ႁွင်ႉသမ်လီၼႆၶႃႈ။ တေႃး ဢမ်ႇ တမ် ရေႃး ဢႃ ရႃႇ တမ်ရႃ ၼႆၶႃႈၼေႃႈ။ တမ်ရႃၵေႃႈ ပဵၼ်ပပ်ႉတြႃးၶႃႈ။ ပပ်ႉတြႃးၼႆႉ ၶဝ်ႁွင်ႉတမ်ရႃၼႆၶႃႈၼေႃႈ။ မေႃး ဢႃ မ လေႃး ဢီး လီ တေႃး ဢမ်ႇ တမ် မေႃး ဢႃ မ လေႃး ဢႃ လ ၵေႃး ဢေႃး ၵေႃး မႃႇလိ တမ်မလၵေႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼၢင်းမႃႇလိၼႆႉ ပဵၼ်ၸိုဝ်ႈၵူၼ်းၼႆၶႃႈၼေႃႈ၊ ပဵၼ်ၸိုဝ်ႈၽူႈယိင်းၶႃႈၼေႃႈ။ ၼၢင်းမႃႇလိ တမ်မၢၵ်ႇသၢင်းၽေႃး ၼႆၶႃႈၼေႃႈ၊ ၼၢင်းမွၵ်ႇၶဝ်ႈတႅၵ်ႇၼႆၶႃႈ။ ပေႃးတၢင်းတႆးၶႃႈၼေႃႈ မႃႇလိၼႆႉ ပဵၼ်မွၵ်ႇၶဝ်ႈတႅၵ်ႇၶႃႈၼေႃႈ။ ၼၢင်းမွၵ်ႇၶဝ်ႈတႅၵ်ႇ တမ်မၢၵ်ႇသၢင်းၽေႃး ၼႆၶႃႈၼေႃႈ၊ ပေႃးတၢင်းတႆးၶႃႈၼေႃႈ။ မႃႇလိ တမ်မလၵေႃး ၼႆၶႃႈ ဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ မေႃး ဢႃ မႃ ၼေႃး ဢႃ ၼ မႃႇၼ ၼႆၶႃႈၼေႃႈ။ ထေႃး ဢမ်ႇ ထမ် ယေႃး ဢမ်ႇ ယမ် မေႃး ဢႃ မ ၶေႃ ဢိူဝ် ၶိူဝ် ၼႆၶႃႈၼေႃႈ။ မႃႇၼ ထမ် ယမ် မၢၵ်ႇၶိူဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၸၢႆးမႃႇၼ ယမ်မၢၵ်ႇၶိူဝ် ၼႆၶႃႈၼေႃႈ။ ယမ်ၵေႃႈ သႃႇမၢၵ်ႇၶိူဝ်ၶႃႈ။ ယမ်ၼႆႉ ပဵၼ်သႃႇၶႃႈၼေႃႈ၊ ပေႃးတၢင်းတႆးၶႃႈၼေႃႈ။ ၸၢႆးမႃႇၼ ႁဵတ်းမၢၵ်ႇၶိူဝ်သႃႇ ႁဵတ်းၼႆၶႃႈၼေႃႈ၊ ပေႃးတၢင်းတႆးၶႃႈၼေႃႈ။ တေဝႃႈၵႂႃႇၸိူင်ႉၼၼ်ၶႃႈ။ မႃႇၼ ထမ် ယမ် မၢၵ်ႇၶိူဝ် ၼႆၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇထႅင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သရႃႇဢႆး ၼႆၶႃႈၼေႃႈ။ ၵေႃး ဢႆး ၵႆ ၼႆၶႃႈၼေႃႈ၊ ပဵၼ်မႆႉမူၼ်ႈ ၼႆၶႃႈၼေႃႈ၊ မီးသွင်ဢၼ်ၶႃႈၼေႃႈ။ ဢၼ်ၼႆႉပဵၼ်မႆႉမူၼ်ႈ ၵပ်းမႆႉမႃႇလႆး ၼႆၶႃႈၼေႃႈ။ မၼ်းတေမီး သရႃႇဢႆး မႆႉမူၼ်ႈၼႆႉ မၼ်းတေမီးတူဝ်ဝႃး ၼႆၶႃႈၼေႃႈ။ တၢင်ႇႁိုဝ်တေတွင်းငၢႆႈၼၼ်ႉ ၶႃႈၸင်ႇၵွႆႈမႃး ပေႃးၶိုၼ်ႈၵႂႃႇတၢင်းၼႃႈ ၶႃႈၸင်ႇၵွႆႈမႃးဢၢၼ်ႇၼႄ ၼႆၶႃႈၼေႃႈ၊ လွၵ်းလၢႆးဝႃႈမၼ်း ၼႆၶႃႈၼေႃႈ။ တၢင်ႇႁိုဝ်တေတွင်း ၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းမီး သရႃႇဢႆး မႆႉမူၼ်ႈ လႄႈ သရႃႇဢႆး မႆႉမႃႇလႆး ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းမီးပႃးတူဝ်ၼႆႉ ၼႆၶႃႈၼေႃႈ။ သရႃႇဢႆး မႆႉမူၼ်ႈ သရႃႇဢႆး မႆႉမႃႇလႆး ၼႆၶႃႈၼေႃႈ။ ၼင်ႇႁိုဝ်တေတွင်းငၢႆႈ သရႃႇဢႆး မႆႉမူၼ်ႈၼၼ်ႉၼႆ ပေႃးဝႃႈၶႃႈ ၵႂႃႇတၢင်းၼႃႈၶႃႈ တေမႃးတႅမ်ႈယဝ်ႉၵေႃႈ ဝႃႈၼႄပီႈၼွင်ႉႁဝ်း ၼႆၶႃႈၼေႃႈ။ မၼ်းတေပဵၼ်ဝွၵ်း ၼႆၶႃႈၼေႃႈ။ မၼ်းတေပဵၼ်ဝွၵ်းယဝ်ႉၵေႃႈ မၼ်းမီး 10 တူဝ် ၼႆၶႃႈၼေႃႈ။ တီႈလႆႈၸႂ်ႉမႆႉမူၼ်ႈၼၼ်ႉၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉ မီးၶႃႈ မီး 10 တူဝ်ၵူၺ်း ၼႆၶႃႈၼေႃႈ။ တီႈလႆႈၸႂ်ႉၸွမ်းမႆႉမူၼ်ႈ ၼႆၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ တေပဵၼ်မႆႉမႃႇလႆးမူတ်းမူတ်း ၼႆၶႃႈၼေႃႈ။ ႁဝ်းၵေႃႈ ၸင်ႇၵွႆႈမႃး လဵပ်ႈႁဵၼ်းၸွမ်းၵၼ် တၢင်းတၢင်းၼႃႈ ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၵႂႃႇတီႈၵႂႃႇ ဢၼ်ၼႆႉၵွၼ်ႇ ၼႆၶႃႈ။ ဢၼ်ၼႆႉဢၢၼ်ႇဝႃႈ ၵေႃး ဢႆး ၵႆ ၼႆၶႃႈၼေႃႈ။ ၶေႃး ဢႆး ၶႆ ၼႆၶႃႈ။ ၵေႃး ဢႆး ၵႆ ၶေႃး ဢႆး ၶႆ ၸေႃး ဢႆး ၸႆ ပေႃး ဢႆး ပႆ ၽေႃး ဢႆး ၽႆ သေႃး ဢႆး သႆ ႁေႃး ဢႆး ႁႆ ၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႇဢႆး ၼႆၶႃႈ။ ၼေႃး ဢႆး ၼႆ ၸေႃး ဢႆး ၸႆ ၼႆၸႆ ၼႆၶႃႈၼေႃႈ။ ၼႆၸႆ ၼႆၶႃႈၼေႃႈ။ ၼႆၸႆၵေႃႈ ပဵၼ်ၼႆၸႆႁဝ်း ၼႆၶႃႈၼေႃႈ။ ႁေႃ ဢူဝ်း ႁူဝ် ၸေႃး ဢႆး ၸႆ ႁူဝ်ၸႆ ၼႆၶႃႈၼေႃႈ။ ႁူဝ်ၸႆၵေႃႈ ပဵၼ်ႁူဝ်ၸႆႁဝ်း ၼႆၶႃႈၼေႃႈ။ ပေႃး ဢႆး ပႆ ပေႃး ဢူဝ်း ပူဝ် ပႆပူဝ် ၼႆၶႃႈၼေႃႈ။ ပႆပူဝ်ၵေႃႈ ပဵၼ်ဝႂ်မွၵ်ႇပူဝ်ၶႃႈ။ တေႃး ဢီး တီး ၸေႃး ဢႆး ၸႆ တီးၸႆ ၼႆၶႃႈၼေႃႈ။ တီးၸႆၵေႃႈ လီၸႂ်ၼႃႇ လီၸႂ်ၼႃႇ ၼႆၶႃႈၼေႃႈ။ လီၸႂ်ၼႃႇ ႁဝ်းထုၵ်ႇႁူၺ် ၼႆၶႃႈၼေႃႈ။ လီၸႂ် ၼႆၶႃႈၼေႃႈ။ ထႆးၶဝ်ဝႃႈ လီၸႂ် ၼႆၶႃႈ။ ရေႃး ဢိူဝ်း ရိူဝ်း ပေႃး ဢႆး ပႆ ရိူဝ်းပႆ ၼႆၶႃႈ။ ရိူဝ်းပႆၵေႃႈ ၸိူင်ႉၼင်ႇၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ရိူဝ်းပႆၵေႃႈ ပဵၼ်ႁိူဝ်းတီႈမီးဝႂ်ၽတ်ႉ မီးၸွမ်းၼႂ်းပၢင်ႇလၢႆႇၶႃႈၼေႃႈ။ ပေႃး ဢႆး ပႆ ၶျေႃး ဢႃး ၶျႃး ပႆၶျႃး ၼႆၶႃႈၼေႃႈ။ ပႆၶျႃးၵေႃႈ ပဵၼ်ဝႂ်ၼဵင်ႈၶႃႈၼေႃႈ။ ၶျႃးၼႆႉ ၶဝ်ႁွင်ႉၶျႃးၼႆၶႃႈၼေႃႈ။ ၼဵင်ႈၼႆႉ ၶဝ်ႁွင်ႉၶျႃးၼႆၶႃႈ။ ၸေႃး ဢႆး ၸႆ ထေႃး ဢိူဝ်း ထိူဝ် ၸႂ်ထိူဝ် ၼႆၶႃႈၼေႃႈ။ ၸႂ်ထိူဝ်ၵေႃႈ ၸႂ်သူ ၼႆၶႃႈၼေႃႈ။ တေဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် သရႃႇဢႆး မႆႉမူၼ်ႈ ၼႆၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇ သရႃႇဢႆး မႆႉမႃႇလႆး ၼႆၶႃႈ ၼႆၶႃႈၼေႃႈ။ ၵေႃး ဢႆး ၵႆ ၼႆၶႃႈၼေႃႈ။ သဵင်ဢွၵ်ႇတႄႉၵေႃႈ မိူၼ်ၵၼ်ၵူၺ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ တီႈၸႂ်ႉ ဢမ်ႇၸႂ်ႉမိူၼ်ၵၼ်ၶႃႈၼေႃႈ။ ၵေႃး ဢႆး ၵႆ ၶေႃး ဢႆး ၶႆ တေႃး ဢႆး တႆ ထေႃး ဢႆး ထႆ ပေႃး ဢႆး ပႆ ၾေႃး ဢႆး ၾႆး ဢွႆး ဢႆး ဢႆ ၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႇဢႆး ၼႆၶႃႈၼေႃႈ။ ထေႃး ဢႆး ထႆ ၼေႃး ဢႃး ၼႃး ထႆၼႃး ၼႆၶႃႈၼေႃႈ။ ထႆၼႃးၵေႃႈ ထႆၼႃး ၼႆၶႃႈၼေႃႈ။ ဢေႃး ဢႃႇ ဢႃႇ ရေႃး ဢႆး ရႆး ဢႃးရႆး ၼႆၶႃႈၼေႃႈ။ อะไร ၵေႃႈ ပွင်ႇဝႃႈ ဢီႈသင်ၼႆၶႃႈ။ อะไร เธอพูดว่าอะไร ၼႆၶႃႈၼေႃႈ။ ထႆးၶဝ်ထၢမ်ၸိူင်ႉၼႆၶႃႈၼေႃႈ။ ฮะ เธอพูดว่าอะไรนะ ၼႆၶႃႈၼေႃႈ။ ပေႃးတၢင်းတႆးၵေႃႈ ပွင်ႇဝႃႈ ႁႃႉ ယင်း ႁႃႉ သူဝႃႈယင်ၵေႃႈ ၼႆၶႃႈၼေႃႈ။ อะไร ၼႆႉ ပွင်ႇဝႃႈ ဢီႈသင်ၼႆၶႃႈ။ ၵေႃႈ ဢမ်ႇၵမ်ႇ လေႃးဢၢႆႈလႆႈ ၵမ်ႉလႆႈ ၼႆၶႃႈၼေႃႈ။ ၵမ်ႉလႆႈၼႆႉ ပဵၼ်ဝႅၼ်ၶႃႈၼေႃႈ။ မိူၼ်ၵၼ်ၶႃႈၼႃႇ မီးသွင်တူဝ်ၶႃႈၼေႃႈ။ ၵမ်ႉလႆႈတူဝ်ၼႆႉ လႄႈၵေႃႈ ၵမ်ႉလႆႈတူဝ်ၼႆႉ မိူၼ်ၵၼ်ၼႆၶႃႈၼေႃႈ။ ပေႃးၵမ်ႉလႆႈ လေႃးလိင်းၼႆႉ ပဵၼ်ဝႅၼ်ၼႆၶႃႈၼေႃႈ။ ၵေႃႈ ဢမ်ႇၵမ်ႇ ရေႃးဢၢႆႈလႆႈ ၵမ်ႉလႆႈ ပေႃးၵမ်ႉလႆႈၼႆႉ သမ်ႉပဵၼ်ဢမျၢတ်ႈမၼ်းၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၶၢႆၶွင်ယဝ်ႉၵေႃႈ ႁဝ်းမျၢတ်ႈၼမ် ႁဝ်းလႆႈငိုၼ်းၼမ်ၼႆၶႃႈၼေႃႈ။ ၶဝ်ဝႃႈၵမ်ႉလႆႈၼႆၶႃႈၼေႃႈ။ ၵမ်ႉလႆႈဢၼ်ၼႆႉပဵၼ်ဝႅၼ် ၵမ်ႉလႆႈတူဝ်ၼႆႉသမ်ႉပဵၼ်ၼမ်ႉမျၢတ်ႈၼမ်ႉတွၼ်း တီႈႁဝ်းၶႃႈၵႃႉၵႃႉၶၢႆၶၢႆၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈမႃးထႅင်ႈ ထ ဢမ်ႇ ထမ်ႇ မေႃဢၢႆႈမႆႈ ทำไม ၼႆၶႃႈၼေႃႈ။ ทำไม ပွင်ႇဝႃႈ ဢီႈသင် ပဵၼ်သင်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ทำไมวันนี้เธอไม่ไป မိူၼ်ၸိူင်ႉမီးၵူၼ်း မီးမႄႈၶဝ်ထၢမ်လုၵ်ႈမၼ်းၼႆၶႃႈၼေႃႈ ပွင်ႇတႅၵ်ႈၼေႃႈ လုၵ်ႈၵူၼ်းၵႂႃႇၵျွင်း ทำไมเธอไม่ไปโรงเรียนวันนี้ ၼႆၶႃႈၼေႃႈ။ မၼ်းၵေႃႈထၢမ်ၸိူင်ႉၼႆ ဢၼ်ၼၼ်ႉၵေႃႈ ทำไมลูกไม่ไปโรงเรียนวันนี้ ၼႆၶႃႈၼေႃႈ။ ပွင်ႇဝႃႈ ႁဵတ်းသင်လုၵ်ႈဢမ်ႇၵႂႃႇႁူင်းႁဵၼ်းမိူဝ်ႈၼႆႉ ၼႆၶႃႈၼေႃႈ။ ႁဵတ်းသင်ၼႆၼၼ်ႉၶႃႈၼေႃႈ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ทำไม ၼႆၶႃႈၼေႃႈ တီႈပွင်ႇဝႃႈၵႂႃႇၸိူင်ႉၼၼ်ၶႃႈ။ ทำไม ၼႆႉ ပွင်ႇဝႃႈ ႁဵတ်းသင်ၼႆၶႃႈၼေႃႈ။ ပေႃးဢၢႆႈပႆ တူဝ်ၼႆႉၼႆႉပဵၼ် ၵမ်းဝႃႈ တူဝ်သွင်တူဝ်ၼႆႉၶႃႈၼႃႇ ပဵၼ်ႁွင်ႉ ပေႃးတၢင်းတႆးႁွင်ႉဝႃႈ မၢႆသဵင်သွၼ်ႉၼႆၶႃႈၼေႃႈ။ ပေႃးဢၢႆႈပႆၼႆႉ ပေႃးၶႃႈၶႂ်ႈတႅမ်ႈၼႆၵေႃႈ ပေႃးၶႃႈလူဝ်ႇတႅမ်ႈမၢႆသဵင်သွၼ်ႉၵေႃႈ တႅမ်ႈဢၼ်ၼႆႉၶႃႈၼေႃႈ။ ၶႃႈတႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈလူင်းမႃးၸိူင်ႉၼႆၶႃႈၼေႃႈ။ ၶဝ်ႁွင်ႉမႆႉယႃႈမူၵ်းၼႆၶႃႈၼေႃႈ။ ပေႃးဢၢႆႈပႆ ပေႃးဢၢႆႈပႆ မေႃဢႃမႃ မေႃဢႃမႃ ပႆပႆမႃမႃၵေႃႈ ၵႂႃႇၵႂႃႇၶိုၼ်းၶိုၼ်း ၵႂႃႇၵႂႃႇမႃးမႃးၼႆၶႃႈၼေႃႈ။ ဢၼ်ၸိူင်ႉဝႃႈ ၵူၼ်းဝူၼ်ႉၼမ်ၼၼ်ႉၶႃႈၼေႃႈ ပႆၵႂႃႇပႆမႃး ပႆၵႂႃႇပႆမႃးၼႆၶႃႈၼေႃႈ။ တႆးၶဝ်ပႆပႆမႃးမႃးၼႆၶႃႈ။ တူဝ်ၼႆႉပဵၼ်မႆႉယႃႈမူၵ်းၼႆၶႃႈၼေႃႈ။ တွင်းၸိုဝ်ႈဝႆႉၶႃႈၼေႃႈ။ ပႆပႆမႃးမႃးၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၵႂႃႇတီႈၵႂႃႇထႅင်ႈဢၼ်ၼႆၶႃႈၼေႃႈ။ ၵမ်းၼႆႉၵေႃႈ တွၼ်ႈၵမ်းလိုၼ်းမၼ်းၼႆၶႃႈၼေႃႈ။ သရႃႉ 32 သဵင်ၼၼ်ႉၶႃႈၼေႃႈ။ ပေႃးဢၼ်ၼႆႉယဝ်ႉၵေႃႈ ႁဝ်းၶႃႈတေၵႂႃႇဝႃႈ ႁဝ်းၶႃႈတေၽိုၵ်းဝႃႈ လၢႆးဝႃႈ သရႃႉဢၢႆႈမႆႉမူၼ်ႉ ဢၼ်တေလႆႈၸႂ်ႉၼၼ်ႉၶႃႈၼေႃႈ။ ပေႃးဝႃႈၼၼ်ၵေႃႈယဝ်ႉၼႆ ႁဝ်းၶႃႈတေၵႂႃႇထႅင်ႈ တေမႃးထႅင်ႈသဵင်ၵၢင်။ သဵင်ၵၢင်ၼႆႉ ဢွၵ်ႇသဵင်လၢႆလၢႆဢၼ်၊ သဵင်သုင် ဢွၵ်ႇသဵင်လၢႆလၢႆဢၼ်ၼႆႉၼႆၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ မၼ်းၵေႃႈတေမီးၶႃႈၼေႃႈ။ မိူၼ်ၸိူင်ႉၼင်ႇလိၵ်ႈတႆးၼၼ်ႉၶႃႈၼေႃႈ၊ လိၵ်ႈတႆးၶႃႈၵေႃႈ မီးတူၼ်းသဵင်ႁူၵ်းသဵင်ၼႆၼၼ်ႉၶႃႈၼေႃႈ။ ထႆးၶဝ်ၵေႃႈမီးၼႆၶႃႈၼေႃႈ။ ၶဝ်ဝႃႈဝၼ်းၼယုၵ်ႉၼႆၶႃႈၼေႃႈ။ သဵင်ၵၢင်ၼႆႉ ဢွၵ်ႇသဵင်ဝၼ်းၼယုၵ်ႉလႆႈၵႃႈႁိုဝ် ႁိုဝ်ၼႆၶႃႈၼေႃႈ။ သဵင်သုင်ၼႆႉ ဢွၵ်ႇသဵင်ဝၼ်းၼယုၵ်ႉလၢႆလၢႆသဵင် ႁိုဝ်ၼႆ မၼ်းတေမႃးထႅင်ႈၼၼ်ႉၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈလဵပ်ႈႁဵၼ်းၵႂႃႇၸွမ်းၵၼ်ထႅင်ႈတၢင်းၼႃႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ယႃႇပေၶၢၼ်ႉ ယႃႇပေၵၢၼ်ႉ ယႃႇပေယွမ်းသုမ်းၼၼ်ႉၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ် တီႈၸွင်ႈယူႇထုပ်ႉၶႃႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တီႈၾဵတ်ႉပုၵ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေၵႂႃႇဝႃႈၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵေႃဢဝ်ၵဝ် ၼႆၶႃႈၼေႃႈ၊ ၶေႃဢဝ်ၶဝ်၊ ၶေႃဢဝ်ၶဝ်ႈ၊ ငေႃဢဝ်ငဝ်ႈ၊ ထေႃဢဝ်ထဝ်ႈ၊ မေႃဢဝ်မဝ်ႈ၊ ရေႃဢဝ်ရဝ်ႈ၊ သေႃဢဝ်သဝ်၊ ႁေႃဢဝ်ႁဝ် ၼႆၶႃႈၼေႃႈ။ ၽိုၵ်းဢၢၼ်ႇဝႃႈ ၽိုၵ်းဢၢၼ်ႇၶမ်းၶႃႈၼေႃႈ၊ ဢမ်ႇၸႂ်ႈၽိုၵ်းဢၢၼ်ႇဝႃႈၶႃႈၼေႃႈ။ သရႃႉဢဝ် ၼႆၶႃႈၼေႃႈ။ ၵေႃဢဝ်ၵဝ် ၶေႃဢဝ်ၶႃ ၵဝ်းၶႃ ၼႆၶႃႈၼေႃႈ။ ၵဝ်းၶႃၵေႃႈ ယၢႆႉၶႃ ၶတ်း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  ၼႆၶႃႈၼေႃႈ။ ၵဝ်းၼႆႉ ပွင်ႇဝႃႈ ယၢႆႉၶႃႈၼေႃႈ။ ၵဝ်းၶႃ ၼႆၶႃႈ။ ရေႃဢဝ်ရဝ်ႈ မေႃဢဝ်မဝ်ႈ ရဝ်ႈမဝ်ႈ ၼႆၶႃႈၼေႃႈ။ ရဝ်ႈမဝ်ႈၵေႃႈ ၸင်ႇဝႃႈ ႁဝ်းၵႂႃႇမဝ်း ႁဝ်းမဝ်းလဝ်ႈ ႁိုဝ်ၼႆၶႃႈၼေႃႈ။ ႁဝ်းမဝ်းလဝ်ႈ ႁိုဝ်ၼႆၶႃႈၼေႃႈ။ ငေႃဢဝ်ငဝ်ႈ ၶေႃဢဝ်ၶဝ် ငဝ်းၶဝ် ၼႆၶႃႈၼေႃႈ။ ငဝ်းၶဝ်ၵေႃႈ ၸင်ႇဝႃႈ ႁၼ်ၵူၼ်းၼႆႉၵေႃႈ ပႆမႃးၼႆၵေႃႈ ပႆမႃးၼႂ်းလပ်းသိင်ႇ ၽႆးဢမ်ႇထွင်ႇမႃးၼႆၵေႃႈ ႁၼ်ငဝ်းၼၼ်ႉၶႃႈၼေႃႈ။ ႁဝ်းၵေႃႈဝႃႈ ငဝ်းၶဝ် ႁိုဝ်ၼႆၶႃႈၼေႃႈ။ ပွင်ႇၵေႃႈၸိူင်ႉၼႆၶႃႈ။ မေႃဢီႇမီႇ ႁေႃဢဝ်ႁဝ် မီးႁဝ် ၼႆၶႃႈၼေႃႈ။ မီးႁဝ်ၵေႃႈ မၼ်းမီးႁဝ်ၼၼ်ႉၶႃႈၼေႃႈ။ ႁဝ်တီႈမီးၼိူဝ်ၵွၵ်းႁူဝ်ၵၼ်ၼႆႉ ၶဝ်ၵေႃႈႁွင်ႉႁဝ်ၵူၺ်းၶႃႈ။ ထႆးၶဝ်ၵေႃႈႁွင်ႉၸိူင်ႉၼႆၶႃႈၼေႃႈ။ ႁေႃဢူးႁူ မေႃဢဝ်မဝ်ႈ ႁူမဝ်ႈ ၼႆၶႃႈၼေႃႈ။ ႁူမဝ်ႈၵေႃႈ ၸင်ႇဝႃႈ ပိူၼ်ႈလၢတ်ႈယၢင်ႇဢိတ်းၵေႃႈ ယုမ်ႇငၢႆႈၼၼ်ႉၶႃႈၼေႃႈ။ ပွင်ႇၸိူင်ႉၼႆၶႃႈၼေႃႈ။ ႁူမဝ်ႈ ပွင်ႇၸိူင်ႉၼႆၶႃႈ။ ဢေႃဢဝ်ဢဝ် မေႃဢဝ်မႃႈ ဢဝ်မႃး ၼႆၶႃႈၼေႃႈ။ ဢဝ်မႃးၵေႃႈ ပွင်ႇဝႃႈ ဢဝ်မႃးၼၼ်ႉလႄႈ ဢဝ်မႃးၼၼ်ႉလႄႈ ၼႆၶႃႈၼေႃႈ။ ဢဝ်မႃး ၼႆၶႃႈ။ တေႃဢဝ်တဝ်ႈ ၾေႃဢၢႆႈၾႆး တဝ်ၾႆး ၼႆၶႃႈၼေႃႈ။ တဝ်ၾႆးၵေႃႈ ပွင်ႇဝႃႈ ၽီၾႆးၶႃႈၼေႃႈ။ သ ဢဝ် သဝ် ၾွႆး ၾႆး သဝ်ၾႆး ၼႆၶႃႈၼေႃႈ။ သဝ်ၾႆးၵေႃႈ မီးၸွမ်းတၢင်းၼႆၶႃႈၼေႃႈ။ သဝ်ၾႆး ၼႆၶႃႈ။ သေႃး ဢမ် သမ် ၼေႃး ဢဝ် ၼဝ် သမ်ၼဝ် ၼႆၶႃႈၼေႃႈ။ သမ်ၼဝ်ၵေႃႈ ပွင်ႇဝႃႈ မၼ်းၸိုင်ဝႃႈ ၽိုတ်ႇမိူၼ်ၶႃႈ ၽိုတ်ႇမိူၼ် ဢမ်ႇၼၼ်ၵေႃႈ ႁွင်ႉဝႃႈ မိၵ်ႉတူႇ ၼႆၶႃႈၼေႃႈ။ တီႈႁဝ်းၶႃႈၵႂႃႇ ဢဝ်တူဝ်တဵၼ်းၵႂႃႇထႆႇ ႁဝ်းၵေႃႈထႆႇမႃးၽိုတ်ႇမိူၼ်ၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ သမ်ၼဝ် ၼႆၶႃႈၼေႃႈ။ သေႃး ဢီး သီ ထေႃး ထဝ်း သီထဝ်း ၼႆၶႃႈၼေႃႈ။ သီထဝ်းၵေႃႈ ပွင်ႇဝႃႈ ပဵၼ်သီမူၼ်ႇၶႃႈ ပဵၼ်သီမူၼ်ႇ ၼႆၶႃႈၼေႃႈ။ မေႃး ဢႃ မႃး ၼေႃး ဢႃ ၼ ၽေႃး ဢဝ် ၽဝ် ၾွႆး ၾႆး ၼေႃး ဢၢႆ ၼႆ ၼေႃး ဢႃ ၼႃ မႃႇၼ ၽဝ် ၽဝ်ၶႃႈၼေႃႈ ဢမ်ႇၸႂ်ႈၽဝ်ၶႃႈၼေႃႈ။ မႃႇၼ ၽဝ် ၾႆးၼႂ်းၼႃး ၼႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ၸၢႆးမႃႇၼ ၸုတ်ႇၾႆး ၽဝ်ၾႆးၼႂ်းၼႃး ၼႆၶႃႈ။ ပွင်ႇဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ရေႃး ဢဝ် ရဝ် ၸေႃး ဢိူဝ် ၸိူဝ်း ၶေႃ ဢဝ် ၶဝ် ၼေႃး ဢၢႆ ၼႆ ရေႃး ဢိူဝ် ရိူဝ် လဝ်ၸိူဝ်းၶဝ်ၼႂ်းရိူဝ် ၼႆၶႃႈၼေႃႈ။ လဝ်ၸိူဝ်းၶဝ်ၼႂ်းရိူဝ်ၵေႃႈ ပွင်ႇဝႃႈ ႁဝ်းၵႂႃႇၺႃးမၼ်းၼႂ်းႁိူဝ်း ႁိုဝ်ၼၼ်ၼႃႇၶႃႈၼေႃႈ။ ပွင်ႇဝႃႈၵႂႃႇၸိူင်ႉၼၼ်ၶႃႈ။ တေဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ႁဝ်းၶႃႈလႆႈမႃးၽိုၵ်းႁဵၼ်းၸွမ်းၵၼ် တင်ႈတႄႇဢဝ်သရႃႇဢေ ထိုင်သရႃႇဢဝ် ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႂ်ႈယၢဝ်းဢိတ်းၼိုင်ႈ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ လဵပ်ႈႁဵၼ်းၵႂႃႇ ၵမ်းဝိတ်း ၵမ်းဝိတ်း ၽိုၵ်းၵႂႃႇ ၵမ်းဝိတ်း ၵမ်းဝိတ်း ၼႆၶႃႈၼေႃႈ။ ပိူင်လူင်တႄႉၵေႃႈ ၵေႃႈလူဝ်ႇလႆႈၵႆႉတႅမ်ႈၵႆႉဝႃႈ ၼႆၶႃႈၼေႃႈ။ ပေႃးၶႂ်ႈမေႃၶႃႈၼေႃႈ ပေႃးၵႂႃႇၽိုၵ်းတႅမ်ႈဝႃႈတိၵ်းတိၵ်းၼႆၵေႃႈ မၼ်းၵေႃႈတေမေႃၵႂႃႇၵူၺ်း ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈႁဝ်း ပၼ်ႁႅင်းတူၺ်း ၶျွင်ႈယူႇထုပ်ႉၶႃႈႁဝ်း ယဝ်ႉၵေႃႈ ပၼ်ႁႅင်းတူၺ်း တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၶႃႈၼေႃႈ။ ယဝ်ႉၵေႃႈ ၶႅၼ်းတေႃႈ ပီႈၼွင်ႉၶႃႈ ၸွႆႈၵူတ်းသျႄး သူင်ႇပၼ်ၵူၼ်းတီႈဢၼ်ၶႂ်ႈႁူႉၶႂ်ႈမေႃ လိၵ်ႈထႆးတီႈ ယဝ်ႉၵေႃႈ တီႈဢၼ်ပေႃးမီးၶၢဝ်းယၢမ်း ၵႂႃႇႁဵၼ်းတီႈႁူင်းႁဵၼ်းၼၼ်ႉၶႃႈၼေႃႈ။ ပေႃးမီးၶၢဝ်းယၢမ်းၵေႃႈ ၵႂႃႇႁဵၼ်းတီႈႁူင်းႁဵၼ်းၵေႃႈလႆႈယူႇ ၼႆၶႃႈၼေႃႈ။ ပေႃးဢမ်ႇမီးၶၢဝ်းယၢမ်းၵေႃႈ မႃးၽိုၵ်းႁဵၼ်းတူၺ်းတီႈၶျွင်ႈယူႇထုပ်ႉၶႃႈၵေႃႈလႆႈ ၼႆၶႃႈၼေႃႈ။ တီႈဝီႇတီႇဢူဝ်ႇၶႃႈၼႆႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ပၢတ်ႈၼႃႈမႃးၶႃႈ ၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။